မႂ်ႇသုင် ပီႈၼွင်ႉတႆး ၼႂ်းမိူင်းတႆးပတ်းပိုၼ်ႉ ၼႂ်းမိူင်းထႆးလႄႈ ၼႂ်းလူၵ်ႈၵမ်ႇၽႃႇတင်းသဵင်ႈလႄႈ ၸၢဝ်းၵူႈၶိူဝ်းၶိူဝ်း ၼႂ်းၵူၼ်းပုတ်ႉထသႃႇသၼႃႇႁဝ်းလႄႈသင် ဢမ်ႇၸႂ်ႈၵူၼ်းပုတ်ႉထသႃႇသၼႃႇႁဝ်းၼၼ်ႉလႄႈသင် ၸဝ်ႈႁဝ်း ၸဝ်ႈလူင်ပၢင်ႇ သေႃးၽၼၽိၵ်ႉၶု ဝတ်ႉၼတ ဝိပသ်သၼႃႇ ၵၢတ်ႇၵူႇ ဝဵင်းတူၼ်ႈတီး ယဝ်ႉၵေႃႈ မိူဝ်ႈလဵဝ်ၼႆႉ ၸဝ်ႈလႆႈမႃးယူႇတီႈ ဝတ်ႉၼတ ဝိပသ်သၼႃႇ ၼွင်ၶဵဝ် မိူင်းတႃႈၶီႈလဵၵ်း။ ပီၵဝ်ႇပူၼ်ႉၵႂႃႇယဝ်ႉၼႆ ပီလူၵ်ႈၵမ်ႇၽႃႇ 2021 ပူၼ်ႉၵႂႃႇယဝ်ႉၼႆ ၽွင်းယၢမ်းလဵဝ်ၼႆႉပဵၼ် 2022 လိူၼ် 1 ဝၼ်းထီႉ 1 ၼႆ ၵွပ်ႈပိူဝ်ႈဝႃႈ တၢင်းလင်ပူၼ်ႉမႃးယဝ်ႉၼႆၵေႃႈ ပဵၼ်ဢၼ်လီလၢၵ်ႇလၢၵ်ႇလၢႆးလၢႆး လၢႆၸိူဝ်ႉလၢႆလွင်ႈ တီႈဢၼ်ယေႃးၵႃႇ တၢင်းၸဵပ်းတၢင်းမႆႈ တၢင်းၶႆႈတၢင်းၼၢဝ် တီႈဢၼ်ႁဝ်းႁႃးၵူႈၵေႃႉၵေႃႉ ၵေႃႈလႆႈထူပ်းလႆႈၺႃးမႃး ဢမ်ႇဝႃႈပဵၼ်ပီႈၼွင်ႉၸိူဝ်ႉၶိူဝ်း ဢၼ်ယူႇႁိမ်းႁွမ်းၸမ်ၸႂ်ႁဝ်း ပဵၼ်သြႃႇသုမႃးႁဝ်းၼႆၵေႃႈ လႆႈလူႉတၢႆႁၢႆၵႂႃႇတင်းၼမ်။ ပေႃးတေဢဝ်ၼႂ်းလူၵ်ႈလေႃးၵဝႃႈတႄႉၼႆၵေႃႈ ပဵၼ်တီႈဢၼ်လီမွင်ၸႂ်ယူႇ။ ၵူၺ်းၵႃႈ ပေႃးတေဢဝ်လွင်ႈလေႃးၵုတ်ႉတရႃႇဢၼ်ဝႃႈၼၼ်ႉ မိူၼ်ၼင်ႇပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းဝႃႈဝႆႉ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ ၼႆ သင်ႇၶႃႇရၼႆႉ မၼ်းဢမ်ႇမၼ်ႈၵိုမ်းၼႆ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ သင်ႇၶႃႇရၼႆႉ ပဵၼ်တုၵ်ႉၶဢေႃႈၼႆ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ၼႆ ထမ်းတင်းမူတ်းၼႆႉ ပဵၼ်ဢၼတ်ႉတႃႇဢေႃႈၼႆ သင်ႇၶႃႇရဢၼ်ဝႃႈၼၼ်ႉ ဢမ်ႇဝႃႈၽီသၢင်သတ်းၵူၼ်း ၵူၺ်းၵႃႈၽီသၢင်ၼႆႉ ႁဝ်းဢမ်ႇႁၼ်ၼႆလႄႈ ဢၼ်ႁဝ်းဝႃႈၵူၼ်းၼႆႉ ႁဝ်းႁၼ်ယူႇ ဢမ်ႇဝႃႈလဵၵ်ႉၼုမ်ႇသၢမ်ပၢၼ်ၸဵပ်းသႅမ် ပထမ တုတိယ တတိယ ဢယွႆႇၼႆၵေႃႈ ႁူႉဝႃႈၵိူတ်ႇမႃးၼႂ်းလူၵ်ႈလေႃးၵၼႆႉယဝ်ႉၼႆၵေႃႈ ထဝ်ႈ ဢၼ်ဝႃႈထဝ်ႈယဝ်ႉၵွႆႈတၢႆၼႆတႄႉၵေႃႈ ပေႃးတေဝႃႈတႄႉ လဵၵ်ႉလဵၵ်ႉၵေႃႈထဝ်ႈၼင်ႇၵဝ်ႇ ၼုမ်ႇၼုမ်ႇၵေႃႈထဝ်ႈၼင်ႇၵဝ်ႇ ၵႄႇမႃးၵေႃႈသမ်ႉထဝ်ႈၼင်ႇၵဝ်ႇ လဵၵ်ႉလဵၵ်ႉၼႆႉမၼ်းထဝ်ႈလိူဝ်ဢၼ်ယူႇၼႂ်းတွင်ႉ ဢၼ်ၼုမ်ႇမႃးၼႆႉမၼ်းသမ်ႉထဝ်ႈလိူဝ်ဢၼ်ၵူၼ်းလဵၵ်ႉ ဢၼ်ထဝ်ႈမႃးၼႆႉသမ်ႉၼုမ်ႇလိူဝ်ၵူၼ်းထဝ်ႈ ၸွင်ႇတေဝႃႈ ဢမ်ႇဝႃႈသႅၼ်းလႂ်ပၢၼ်လႂ်ၵေႃႈ မၼ်းၵေႃႈထဝ်ႈၵူႈဝၼ်းဝၼ်းၼၼ်ႉၼႃႇ။ ပူၼ်ႉဝၼ်းပူၼ်ႉလိူၼ် ပူၼ်ႉပီၼႆၵေႃႈ ႁူႉဝႃႈၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းတိုၼ်းၵိူင်းၵႂႃႇႁႃတၢင်းတၢႆယူႇမၢၼ်ႇမၢၼ်ႇ မၼ်းယဝ်ႉတႄႉဝႃႈ မၼ်းတေတၢႆလွင်ႈသင်။ ယွၼ်ႉပိူဝ်ႈၼၼ်လႄႈ ၵူၼ်းႁဝ်းၼႆႉ ပေႃးထိုင်ၶိင်ႇၶၢဝ်းယၢမ်း ဢၼ်တေတၢႆမႃးတႄႉၵေႃႈ ႁဝ်းဢမ်ႇဝႃႈလႆႈ။ မုၼ်ထမ်းၽြႃးပဵၼ်ၸဝ်ႈဝႃႈ လွင်ႈတၢင်းတၢႆၼႆႉ ယႃႇပေၵူဝ်ဝႃႈ ဢၼ်လီၵူဝ်ၼၼ်ႉ တၢၼ်ႇႁဝ်းတေၵိူတ်ႇထႅင်ႈဢေႃႈ။ ႁဵတ်းသင်လႄႈဝႃႈပဵၼ်တုၵ်ႉၶလႃႇၼႆ ယူႇၼႂ်းၶၢဝ်းတၢင်းတွင်ႉမႄႈ 9 လိူၼ် 10 လိူၼ်လူး တုၵ်ႉၶဢေႃႈ။ ယွၼ်ႉပိူဝ်ႈၼၼ်လႄႈ လွင်ႈတၢင်းတၢႆၼႆႉ ႁဝ်းဢမ်ႇတၼ်းႁူႉဢေႃႈ။ မိူဝ်ႈဝႃးႁဝ်းတိုၵ်ႉဢုပ်ႇၵၼ်ယူႇ ဝၼ်းမိူဝ်ႈၼႆႉပေႃးတၢႆႁဝ်းၼႃႇ ၼႆႉႁဝ်းၵေႃႈလႆႈႁၼ်မႃးတင်းၼမ်ဢေႃႈ။ ၼႂ်း 2-3 ပီပူၼ်ႉမႃးတႄႉ ဢမ်ႇဝႃႈၵေႃႈႁူႉယူႇၼႃႇ။ ယွၼ်ႉပိူဝ်ႈၼၼ်လႄႈ ယႃႇလူင်တူဝ်လိုမ်းၶိင်း။ ဢၼ်ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇၼႆႉ မၼ်းမီးတီႈပိုင်ႈၵိူဝ်းလီယူႇ။ ယွၼ်ႉပိူဝ်ႈဝႃႈ တၢင်းလင် ဢၵျွင်းဝၼ်းလင် တီႈပူၼ်ႉမႃးၼၼ်ႉၼႆၵေႃႈ ႁဝ်းပဵၼ်သင်မႃးၵေႃႈယဝ်ႉၵေႃႈ ႁဝ်းၵေႃႈႁဵတ်းလွင်ႈတၢင်းၵိူတ်ႇတၢႆမႃးၵူၺ်းၼင်ႇၵဝ်ႇ ပဵၼ်သင်ၵေႃႈယဝ်ႉဢႃႈ။ ပေႃးဝႃႈယင်းမီးလွင်ႈတၢင်းၵိူတ်ႇတၢႆယူႇၼႆ တုၵ်ႉၶဢၼ်ဝႃႈၼႆႉ မၼ်းဢမ်ႇပူၼ်ႉလႆႈၼင်ႇၵဝ်ႇ။ ၵမ်းၼႆႉ ဢၼႃႇၵၢတ်ႈတၢင်းၼႃႈၼၼ်ႉၼႆ ပေႃးႁဝ်းဢမ်ႇႁူႉလွင်ႈတၢင်းတႃႇတေပူၼ်ႉၵိူတ်ႇထဝ်ႈပဵၼ်တၢႆၼႆၼႆၵေႃႈ သမ်ႉတေလႆႈတုၵ်ႉၶၼင်ႇၵဝ်ႇဢေႃႈ။ ဢၼႃႇၵၢတ်ႈတၢင်းၼႃႈၼၼ်ႉ ၸွင်ႇတေဝႃႈ ပတ်ႉၸုပၼ်ႇ ၽွင်းယၢမ်းလဵဝ်ၼႆႉ ႁဝ်းလူဝ်ႇႁိမ်ႁဵတ်းဢဝ်တီႈတႄႉ ၵၢၼ်လီၵုသူဝ်ႇ ဢဝ်တင်ႈတႄႇ ၵႃႇယၵုသူဝ်ႇ ဝၸီႇၵုသူဝ်ႇ မၼေႃးၵုသူဝ်ႇ ဝိပသ်သၼႃႇၵုသူဝ်ႇ။ ႁဝ်းဝႃႈ ၵႃႇယၵုသူဝ်ႇ ႁဝ်းဝႃႈ မီးငိုၼ်းမီးၶမ်း လူႇလူႇတၢၼ်းတၢၼ်းၼႆၵေႃႈ ႁဝ်းယၢမ်ႈႁဵတ်းၼင်ႇၵဝ်ႇ။ ၵူၺ်းၵႃႈ ဢၼ်ၵူၼ်းႁဝ်းဢမ်ႇမေႃယၢမ်ႈလူႇၵေႃႈ လူဝ်ႇႁူႉၸၵ်းမေႃလူႇမႃး။ ၵူၼ်းဢၼ်ႁဝ်းဢမ်ႇပႆႇယၢမ်ႈမီးသိၼ်ၵေႃႈ လူဝ်ႇလႆႈဢဝ်သိၼ်။ ၵူၼ်းႁဝ်းယင်းဢမ်ႇပႆႇယၢမ်ႈႁဵတ်းသိၼ်ၵေႃႈ မီးသိၼ်ယဝ်ႉၼႆ ဢမ်ႇပႆႇလႆႈႁဵတ်းသမႃႇထိ သမထ တေၵေႃႈလီႁဵတ်း။ ၵူၺ်းၵႃႈ ႁဝ်းႁဵတ်းသမႃႇထိ သမထယဝ်ႉ ၼင်ႇႁိုဝ်လႄႈ မၼ်းတေမျၢတ်ႈလွၼ်ႉတွၼ်းၵႄႈလိူဝ်ၼႆႉထႅင်ႈၼႆ တေလႆႈႁဵတ်းဝိပသ်သၼႃႇ။ ဝိပသ်သၼႃႇၼႆႉ မၼ်းပဵၼ်တႃႇတေပူၼ်ႉလွင်ႈတၢင်းတုၵ်ႉၶ။ ယွၼ်ႉပိူဝ်ႈဝႃႈ ႁဝ်းႁဵတ်းလွင်ႈဢၵုသူဝ်ႇ ဢၼ်ဢမ်ႇလီၼၼ်ႉၼႆ ဢွၼ်ႁႂ်ႈႁဝ်းတူၵ်းၵႂႃႇ ဢပႄႇသီႇၽုမ်ႇမိ။ ဢၼ်ႁဝ်းႁဵတ်းလွင်ႈတႃႇၼ သီႇလၼႆႉ ဢွၼ်ႁႂ်ႈႁဝ်းပဵၼ်ၵူၼ်းလီၽီမျၢတ်ႈ။ ဢၼ်ႁဝ်းႁဵတ်းသမထၽႃႇဝၼႃႇၼၼ်ႉ ဢွၼ်ႁႂ်ႈႁဝ်းပဵၼ်သၢင်။ ဢၼ်ၼႆႉ မၼ်းပဵၼ်ၵၢၼ်ၵဝ်ႇပိူင်ၵဝ်ႇ တီႈဢၼ်ႁဝ်းႁဵတ်းဝႆႉ။ ပေႃးႁဝ်းၶႂ်ႈပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ ႁဝ်းလူဝ်ႇႁဵတ်းၵၢၼ်ဝိပသ်သၼႃႇ။ ၵၢၼ်ဝိပသ်သၼႃႇၼႆႉ မၼ်းပဵၼ်ၵၢၼ်တႃႇတေပူၼ်ႉ ၵၢၼ်ၵိူတ်ႇထဝ်ႈပဵၼ်တၢႆ။ ယွၼ်ႉပိူဝ်ႈၼၼ်လႄႈ ၼႂ်းပီမႂ်ႇၼႆႉၵေႃႈ တေလႆႈဝႃႈ ဢႃႇယုဢသၢၵ်ႈႁဝ်းၼႆႉ ၵႄႇမႃးတိၵ်းတိၵ်းယဝ်ႉ။ ႁဝ်းဝႃႈ ၶဝ်ႈမႃးၼႂ်း 1 ဝၼ်းမိူဝ်ႈၼႆႉၼႆႉၵေႃႈ ဢသၢၵ်ႈႁဝ်းၼႆႉ ၵႄႇမႃးယဝ်ႉၼႃႇ။ မိူဝ်ႈဝႃးၼႆႉ ယင်းတိုၵ်ႉၼုမ်ႇယူႇ၊ မိူဝ်ႈလဵဝ်ၼႆႉ ထဝ်ႈယဝ်ႉ ၵႄႇယဝ်ႉ။ ႁဝ်းသမ်ႉ ႁူမ်ၸူမ်းႁပ်ႉတွၼ်ႈ တၢင်းတၢႆႁဝ်းၼၼ်ႉ၊ ႁူမ်ၸူမ်းႁပ်ႉတွၼ်ႈ တၢင်းၵႄႇႁဝ်းၼၼ်ႉ။ ပေႃးမႃးဝူၼ်ႉထတ်းသၢင်လီလီၼႆႉ မၼ်းလီၵူဝ်ႁိုဝ်၊ ႁဝ်းသမ်ႉ ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း။ ၵူၺ်းၵႃႈ တွၼ်ႈႁပ်ႉပီမႂ်ႇၼၼ်ႉၼႆႉၵေႃႈ ပေႃးႁဝ်းတေၵိၼ်ၵႃႈဝႃႈၵႃႈပဵၼ် ဢႅဝ်ႇၵႃႈဝႃႈၵႃႈပဵၼ် မီးၽွၼ်းလီၵုသူဝ်ႇ မီးဢၼ်လီသင်တႄႉၵေႃႈ မၼ်းၵေႃႈ ဢမ်ႇပေႃးလီႁဵတ်းပူၼ်ႉတီႈပူၼ်ႉတၢင်း။ ပေႃးဝႃႈ တွၼ်ႈႁပ်ႉပီမႂ်ႇၼႆႉ ဢွၼ်ႁႂ်ႈဢဝ်တူဝ်ႁဝ်း ႁဵတ်းၵႃႇယၵုသူဝ်ႇ ဝၸီႇၵုသူဝ်ႇ မၼေႃးၵုသူဝ်ႇ ဝိပသ်သၼႃႇၵုသူဝ်ႇ၊ ၵုသူဝ်ႇတီႈမၼ်း မျၢတ်ႈလွၼ်ႇတွၼ်းၵႄးလိူဝ်ပိူၼ်ႈၼၼ်ႉ ဢဝ်ၶၼ်ႇထႃႇႁႃႈပိူင်ၼၼ်ႉ လူႇပၼ်ၽြႃး တြႃး သင်ႇၶႃႇ ယဝ်ႉၵေႃႈ ယင်းလပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ် ဝူၼ်ႉဝၢင်းႁႂ်ႈပဵၼ်ဢၼတ်ႉတ။ မၼ်းဢမ်ႇၸႂ်ႈၶွင်ႁဝ်းၼႃႇ။ ပေႃးဝႃႈ ထမ်းတင်းမူတ်းတင်းသဵင်ႈ ပဵၼ်ဢၼတ်ႉတလူး။ ယွၼ်ႉပိူဝ်ႈၼၼ်လႄႈ ၸဝ်ႈႁဝ်းၵေႃႈ လႆႈမႃးတႄႇတင်ႈ၊ ၸဝ်ႈႁဝ်းတႄႉၵေႃႈ ယူႇဝတ်ႉၼတ်ႉတဝိပသ်သၼႃႇ ၵမ်ႇမထၢၼ်း ၵၢတ်ႇၵူႇဝဵင်းတူၼ်ႈတီး ပဵၼ်ငဝ်ႈမၼ်း၊ ယဝ်ႉၵေႃႈ သမ်ႉမႃးပိုတ်ႇတီႈ ၼတ်ႉတဝိပသ်သၼႃႇ ၼွင်ၶဵဝ်ၼႆႉ ပဵၼ်တီႈသွင်၊ ယဝ်ႉၵေႃႈ ၼတ်ႉတဝိပသ်သၼႃႇ ထမ်ႈပွင်ႇၼႃးယိူင်း မီးယူႇသၢမ်တီႈ ၼႂ်းမိူင်းတႆးပတ်းပိုၼ်ႉ။ ယွၼ်ႉပိူဝ်ႈၼၼ်လႄႈ ပိူင်လူင်မၼ်းၼႆႉၵေႃႈ ၸဝ်ႈႁဝ်းယူႇတီႈဝတ်ႉၼတ်ႉတဝိပသ်သၼႃႇ ၼွင်ၶဵဝ် မိူင်းတႃႈၶီႈလဵၵ်း မိူဝ်ႈၽွင်းယၢမ်းလဵဝ်ၼႆႉ။ ၵူၺ်းၵႃႈ ဢွၼ်တၢင်း တၵႃႇႁဝ်းၶဝ်ၵေႃႈ တေလႆႈႁၼ်ယူႇ ၼႂ်းၽဵတ်ႉ တီႈၶဵၼ်ဝႆႉၽႃႇသႃႇထႆးၼၼ်ႉ ဝတ်ႉဢၼတ်ႉတဝိပသ်သၼႃႇ ၼွင်ၶဵဝ် ၸင်ႇဝတ်ႉထႃႈၶီႈလဵၵ်းၼၼ်ႉၼႃႇ။ ၼႆႉ တၵႃႇႁဝ်းၶဝ် ၼႂ်းမိူင်းတႃႈၶီႈလဵၵ်းၵေႃႈ တႆးႁဝ်းၵေႃႈၼမ်။ ဢၼ်မၼ်းယူႇၸမ်ႁဝ်းတႄႉ ႁူႉဝႃႈ တႆးႁဝ်းတီႈၼႆႈ မၼ်းၼမ်ၼင်ႇၵဝ်ႇ။ ၼၼ်ႉ ယူႇၼႂ်းမိူင်းထႆး ယူႇၵူႈတီႈၵူႈတၢင်းၼႆႉၵေႃႈ ပိူၼ်ႈတေၸွမ်းတူၺ်းတီႈၼႂ်းၽဵတ်ႉၼၼ်ႉၼင်ႇၵဝ်ႇ။ ယွၼ်ႉပိူဝ်ႈၼၼ်ၼႆ ၶႂ်ႈသေႃႇသူၼ်းတၵႃႇႁဝ်းၶဝ် ၵွပ်ႈပိူဝ်ႈဝႃႈ မၼ်းပဵၼ်တီႈဢယေးယႂ်ႇလမ်ႇလွင်ႈတႄႉတႄႉ။ ၵွပ်ႈပိူဝ်ႈဝႃႈ ၼႂ်းတီႈဝတ်ႉၼတ်ႉတဝိပသ်သၼႃႇ ၼွင်ၶဵဝ် မိူင်းတႃႈၶီႈလဵၵ်းၼႆႉ တီႈမၼ်းၵေႃႈၵႂၢင်ႈယႂ်ႇ ပဵၼ်ပႃႇ ပဵၼ်မႆႉ ပဵၼ်ႁူၺ်ႈ ပဵၼ်လွႆ ပဵၼ်ၼမ်ႉၵေႃႈလီ ယႃႇတီႇဢုတုၵေႃႈၶႅမ်ႉ မၼ်းပဵၼ်တီႈတၢၼ်ႇၸၢင်ႉၵမ်တိုဝ်းတြႃးၼႆႉ ဢမ်ႇမီးသဵင်လူတ်ႉသဵင်ၵႃး ဢမ်ႇမီးသဵင်ဢၼ်ၵူၼ်းမေႃးၵူၼ်းမေး ဢမ်ႇမီးဢၼ်ယၢင်ႈမႃးသုၵ်ႉသၵ်ႉ။ လုၵ်ႉတီႈၼႆႈၵႂႃႇ ၼႂ်းတူဝ်မိူင်းၼႆႉၵေႃႈ မၼ်းၵေႃႈဢမ်ႇၵႆၼင်ႇၵဝ်ႇ ၶႂၢႆးၼႃႇလီႇၸိူင်ႉၼႆၵေႃႈ ႁွတ်ႈယဝ်ႉ။ ပေႃးတၢင်းလီတႄႉ ဢမ်ႇထိုင်ၼင်ႇၵဝ်ႇ 15 မိၼိတ်ႉၵူၺ်း ပေႃးလုၵ်ႉတီႈႁူဝ်ၶူဝ်မႃး။ ယွၼ်ႉပိူဝ်ႈၼၼ်ၼႆ ၸဝ်ႈႁဝ်းမႃးတႄႇတင်ႈ ၽြႃးသူႇတီႈၼိုင်ႈ ပဵၼ်ၽြႃး ဢၼ်ပေႉၶုၼ်သူင်မၢတ်ႇၼၢတ်ႈၼၼ်ႉၼႃႇ။ ဢၼ်ၼႆႉ ပထမ ဢွၼ်တၢင်းသူႇတီႈၼိုင်ႈ။ ၵေႃႈၼႂ်းမိူဝ်ႈပူၼ်ႉမႃး မိူဝ်ႈဝၼ်းထီႉ 18 19 ပူၼ်ႉမႃး မိူဝ်ႈလိူၼ် 12 ဢင်းၵိတ်ႉ 2022 ၼၼ်ႉ ယဝ်ႉၵေႃႈ သမ်ႉမႃးၶိုၼ်းတႄႇ မိူဝ်ႈဝၼ်းထီႉ 23 လႄႈ 24 ပဵၼ်သူႇတီႈသွင် ပဵၼ်ထမ်း ပဵၼ်ၽြႃးဢၼတ်ႉတၼႆႉ ဢၼ်တီႈၵႂႃႇသွတ်ႇဢဝ်မႄႈ ၶုၼ်ၽီမႃႇယႃႇ ၶုၼ်ၽီ ၵေႃႉပဵၼ်မႄႈၽြႃးပဵၼ်ၸဝ်ႈႁဝ်းၼၼ်ႉ ဢၼ်ၼၼ်ႉၵေႃႈပဵၼ် လႆႈၼင်ႈ လႆႈၸုၵ်း ယုၵ်ႉမိုဝ်းၼိဝ်ႉၼၼ်ႉၼႃႇ ၼၼ်ႉပဵၼ်ၽြႃးဢၼတ်ႉတ ၼႆႉၵေႃႈလေႃႇလႄႈ ၶျေႃးၵႂႃႇယဝ်ႉ။ ၵေႃႈၼႆ ၽြႃးသူႇတီႈသၢမ်ၼႆႉ တေႃႇၼႆႉၵႂႃႇၼႆႉၵေႃႈ ပေႃးဝႃႈမီးတၵႃႇသတ်ႉထႃးမၼ်း ႁူမ်ႈၸူးႁွမ်လႆႈယဝ်ႉၼႆၵေႃႈ တေၶိုၼ်းလေႃႇၽြႃးသူႇတီႈသၢမ် ပဵၼ်ၽြႃးၼင်ႈသမႃႇထိ တီႈႁိၼ်လွႆ ၵွပ်ႈပိူဝ်ႈဝႃႈ ဢဝ်မႄႈၶူဝ်းၶဝ်မႃးၶုတ်းပၼ်လဵပ်ႈလွႆႉယဝ်ႉဢႃႈ။ ပေႃးဝႃႈလေႃႇသူႇတီႈသၢမ် ယဝ်ႉတူဝ်ႈၵႂႃႇယဝ်ႉၼႆၵေႃႈ သမ်ႉၶိုၼ်းတေႁဵတ်းသဵၼ်ႈတၢင်း လုၵ်ႉဢဝ်တင်ႈတႄႇၵူၼ်ႈလွႆ ၶိုၼ်ႈမႃးတီႈႁူဝ်လွႆ တီႈဢၼ်ၼင်ႈတြႃးၼႆႉ တၢင်းၵႆ တီႈဢဝ်ႁိၼ် တီႈဢဝ်ထေးၽိရမဵတ်ႉ သိူဝ်ႇၽိရမဵတ်ႉသဵင်ႈသဵင်ႈ ၶိုၼ်ႈမႃးတင်ႈတႄႇ မၼ်းတေမီးမွၵ်ႈ 500 မဵတ်ႉ ၼၼ်ႉၵေႃႈ ၶိုင်ႈၵီႇလူဝ်ႇၼၼ်ႉၼႃႇ တေၶိုၼ်ႈမႃးႁွတ်ႈထိုင်တီႈထမ်ႇမယုင်ႇ တီႈဢၼ်ႁဝ်းၼင်ႈတြႃးၼႆႉ။ ပေႃးၼႆယဝ်ႉၵႂႃႇယဝ်ႉၼႆၵေႃႈ သမ်ႉၶိုၼ်းတေတႄႇသၢင်ႈထမ်ႇမယုင်ႇ တၢၼ်ႇၽူႈသူၼ်ၸႂ်ၼႂ်းၵၢၼ်ပတိပတ်ႉ ၵျၢင်ႉတိုဝ်းၵမ်တြႃးၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ ထမ်ႇမယုင်ႇ ဢၼ်တီႈႁဝ်းႁဵတ်းဝႆႉယူႇ ၽွင်းယၢမ်းလဵဝ်ၼႆႉ မၼ်းဢွၼ်ႇၼႃႇ။ ၵူၼ်းမၼ်းၼင်ႈၵေႃႈ မွၵ်ႈ 20 ၸိူင်ႉၼႆၵေႃႈ တဵမ်မူတ်းယဝ်ႉဢႃႈ။ တီႈယူႇမၼ်းၵေႃႈ ဢမ်ႇပႆႇတဵမ်ထူၼ်ႈတိူဝ်ႉ။ ယွၼ်ႉပိူဝ်ႈၼၼ်လႄႈ ဢၼ်လမ်ႇလွင်ႈမၼ်းတႄႉတႄႉၼႆၵေႃႈ ႁဝ်းတေႁဵတ်းထမ်ႇမယုင်ႇယႂ်ႇဢၼ်ၼိုင်ႈၼႆလႄႈ ပုၼ်ႈတႃႇတေႁႂ်ႈ တၵႃႇယေႃးၵီႇႁဝ်းၶဝ် ၵူႈၵေႃႉၵူႈၵူၼ်း လႆႈမႃးၵျၢင်ႉတိုဝ်းၵမ် ၶဝ်ႈၵူၼ်းၼႆႉ မွၵ်ႈ 100 ပၢႆ ၸိူင်ႉၼႆၵေႃႈ ယွၼ်ႉပိူဝ်ႈၼၼ်လႄႈ ၸဝ်ႈႁဝ်းၵေႃႈ ၶႂ်ႈသူၼ်းတုမ် ႁႂ်ႈတၵႃႇႁဝ်းၶဝ် ၵူႈၵေႃႉၵေႃႉ ယူႇတီႈလႂ် မိူင်းလႂ် သေဢမ်ႇဝႃႈၼႆႉ ဢၼ်ၸႃႉယူႇတီႈၸမ်ၼႆႉၵေႃႈ ၶႂ်ႈမီးၵႃႇယၵုသူဝ်ႇ ဢဝ်ဝႃႇဢဝ်ႁႅင်းႁဝ်းမႃးၸႂ်ႉ မႃးတေႃႉမႃးၶူၼ် ၸွႆႈၵၼ်ၼႆႉ ဢဝ်ႁိၼ်မႄးဝႆႉ ၵွပ်ႈပိူဝ်ႈဝႃႈ ၽြႃးသူႇတီႈသၢမ်ၼႆႉ တီႈမၼ်းယင်းတိုၵ်ႉယၢပ်ႇဢိတ်းယူႇ။ ယွၼ်ႉပိူဝ်ႈၼၼ်လႄႈ ၵေႃႈတေလႆႈပိုင်ႈဢိင်လိူဝ်သေ တၵႃႇၵူၼ်းၸၢႆးႁဝ်းၶဝ် လႆႈမႃးသိူဝ်ႇမႃးထေး မႃးတေႃႉႁိၼ်ႁိုင်ပေႃး သိူဝ်ႇလႆႈယဝ်ႉၼႆၵေႃႈ ဝၢႆးသေၼၼ်ႉမႃး ပေႃးဝႃႈႁဝ်းတဵမ်ထူၼ်ႈမႃးယဝ်ႉၼႆ ႁဝ်းၵေႃႈၶိုၼ်းလေႃႇၽြႃးပဵၼ်ၸဝ်ႈသူႇတီႈသၢမ်။ ယွၼ်ႉပိူဝ်ႈၼၼ်လႄႈ ၵေႃႈၽႂ်မီးၵႃႇယၵုသူဝ်ႇ မီးႁႅင်းတူဝ်ၵေႃႈ ဢဝ်ႁႅင်းတူဝ်မႃးၸွႆႈ၊ မီးႁႅင်းၸႂ်ၵေႃႈ ဢဝ်ႁႅင်းၸႂ်မႃးၸွႆႈ၊ မီးႁႅင်းလွင်ႈတႃႇၼ ဢီးလွင်ႈၼွၼ်းဢီး လွင်ႈၶဝ်ႈလွင်ႈၽၵ်းၸိူဝ်းၼႆႉၵေႃႈ ၵပ်းသိုပ်ႇသွပ်ႇထၢမ်မႃးလႆႈ ၼိုင်ႈဢိတ်းၼိုင်ႈဢေႇ။ ဢမ်ႇၸႂ်ႈဝႃႈ ဢမ်ႇမီးလူႇဢမ်ႇလႆႈတႄႉ ဢမ်ႇၸႂ်ႈ။ ႁဝ်းမီးႁႅင်းတူဝ်ၵေႃႈ ႁဝ်းလူႇႁႅင်းတူဝ်၊ ႁဝ်းမီးႁႅင်းသူပ်းၵေႃႈ ႁဝ်းသူၼ်းတုမ်ပိူၼ်ႈ၊ ႁဝ်းမီးႁႅင်းၸႂ်ၵေႃႈ ႁဝ်းမီးၸေႇတၼႃႇ သႃႇထု ဢၼုမေႃးတၼႃႇ ယူႇတီႈႁိူၼ်းၵေႃႈ ပဵၼ်ၵုသူဝ်ႇၼင်ႇၵဝ်ႇ။ ယွၼ်ႉပိူဝ်ႈၼၼ်လႄႈ မၼ်းပဵၼ်တီႈဢၼ်လမ်ႇလွင်ႈ ဢယေးယႂ်ႇ လမ်ႇလွင်ႈတႄႉတႄႉ ပုၼ်ႈတႃႇၸိူဝ်ႉၶိူဝ်းတႆးႁဝ်း ပဵၼ်ပိူင်လူင်လႄႈ လိူဝ်သေၼၼ်ႉၵေႃႈ ၸိူဝ်ႉၶိူဝ်းတၢင်ႇသႃႇသၼႃႇ ၼႂ်းမိူင်းတႆး မိူင်းထႆးလႄႈသင်ၼႆၵေႃႈ ႁႂ်ႈႁဝ်းပေႃးလႆႈၸိမ်းတူၺ်း ဢရသႃႇၼမ်ႉဝၢၼ်တြႃး ၸိမ်းတူၺ်း ဢရသႃႇ ဢၼတ်ႉတဝိပသ်သၼႃႇ ႁႂ်ႈႁဝ်းပေႃးလႆႈဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇၼၼ်ႉ။ တၵႃႇႁဝ်းၶဝ် ၵူႈၵေႃႉၵူႈၵူၼ်းၼႆႉၵေႃႈ တေလႆႈႁူႉၸၵ်းၵၼ် ၵေႃႈမီးတင်းၼမ်ယူႇ၊ ဢၼ်ပႆႇႁူႉၼႆႉၵေႃႈ ယင်းတိုၵ်ႉမီးတင်းၼမ်ယူႇ။ ယွၼ်ႉပိူဝ်ႈၼၼ်လႄႈ ပိူင်လူင်မၼ်းၼႆႉ တီႈၼႆႈပဵၼ်တီႈၵျၢင်ႉတိုဝ်းၵမ် ဢၼတ်ႉတဝိပသ်သၼႃႇ ပဵၼ်လွင်ႈတၢင်းၵျၢင်ႉတိုဝ်းၵမ်။ ဝၼ်းၼႃႈထႃႈပၢႆမႃး ပေႃးဢီႈသင်မၼ်းတဵမ်ထူၼ်ႈလီငၢမ်းမႃးယဝ်ႉၼႆ ႁဝ်းတေပိုတ်ႇၵူႈလိူၼ်ၼႃႇ။ လိူၼ်လႂ် 10 ၵေႃႉ 20 ၵေႃႉၼႆၵေႃႈ မႃးႁဵတ်းလႆႈဢႃႈ။ ၵွပ်ႈပိူဝ်ႈဝႃႈ ၼႂ်းလူၵ်ႈလေႃးၵမိူဝ်ႈလဵဝ်ၼႆႉ မၼ်းယႂ်ႇ မၼ်းၶိုၼ်ႈယႂ်ႇမႂ်ႇသုင်သေတႃႉၼႆၵေႃႈ မၼ်းၶိုၼ်ႈယႂ်ႇမႂ်ႇသုင် တီႈဢၼ်လွင်ႈႁေႃလွင်ႈႁိူင်း လွင်ႈလူတ်ႉလွင်ႈၵႃး လွင်ႈငိုၼ်းလွင်ႈၶမ်းၵူၺ်း။ ၸႂ်ၵူၼ်းၼႆႉ မၼ်းတူၵ်းတႅမ်ႇတိၵ်းတိၵ်း။ ယွၼ်ႉပိူဝ်ႈၼၼ်လႄႈ ႁဝ်းမႃးထူပ်းၺႃး သႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ ႁဝ်းယႃႇပေယူႇလူင်တူဝ်လိုမ်းၶိင်း ယႃႇပေယူႇၸရိူဝ်ႈၸရႃႇ လူဝ်ႇလႆႈၵျၢင်ႉတိုဝ်းၵမ်တူဝ်ၸဝ်ႈၵဝ်ႇၽွင်ႈ။ ဢမ်ႇၸႂ်ႈဝႃႈ ၵုမ်ႇၵႃႈႁဵတ်းပၼ်ပိူၼ်ႈယူႇတိၵ်းတိၵ်း။ ႁဝ်းၵိူတ်ႇမႃးၵေႃႈ ၵေႃႉလဵဝ်၊ ႁဝ်းတၢႆၵေႃႈ ႁဝ်းတေတၢႆၵေႃႉလဵဝ်ၵူၺ်း။ ႁဝ်းႁႃငိုၼ်းႁႃၶမ်းမႃးတဵမ်ႁူဝ် ပဵင်းႁူဝ်ထူမ်ႈႁူဝ်ႁဝ်း မီးတီႈမီးတၢင်း ပေႃးတဵမ်ပိၵ်ႉၵႂႃႇသဵင်ႈၵေႃႈ ဢမ်ႇၵႂႃႇၸွမ်းႁဝ်းလႆႈၼင်ႇၵဝ်ႇ။ ႁဝ်းတေလႆႈၸုၼ်ႉပွႆႇပၼ်ပိူၼ်ႈမူတ်းမူတ်းၵူၺ်း။ လွင်ႈဢၼ်တေၵႂႃႇၸွမ်းႁဝ်းၼႆႉ လွင်ႈတၢင်းလီ။ ႁဝ်းႁဵတ်းၵၢၼ်လီ ႁဝ်းတေလႆႈလွင်ႈလီ။ ပေႃးႁဝ်းၶႂ်ႈပူၼ်ႉလွင်ႈတၢင်းတုၵ်ႉၶ ယၢပ်ႇၽိုတ်ႇၶၢၼ်ၸႂ်ၼႆၵေႃႈ ႁဝ်းလူဝ်ႇမႃးၵျၢင်ႉတြႃး။ ၼႆႉ ႁဝ်းတေဢွၼ်ႁႂ်ႈႁဝ်းပူၼ်ႉတုၵ်ႉၶ ထိုင်တီႈသုၶ တီႈၵတ်းယဵၼ်သိူဝ်းသႃႇ။ ယွၼ်ႉပိူဝ်ႈၼၼ်လႄႈ ႁဝ်းလူဝ်ႇၼင်ႈလပ်းတႃၼေႃႈ ပိုတ်ႇတႃၺၢၼ်ႇပိင်ႇၺႃႇ။ ဢၼ်ၼႆႉၵေႃႈ တေပၼ်ဢေႃးဝႃႇတ ဢိတ်းဢွၼ်ႇတွၼ်ႈၼိုင်ႈ ၼင်ႇႁိုဝ်တၵႃႇႁဝ်းၶဝ် တေဢမ်ႇယူႇလူင်တူဝ်လိုမ်းၶိင်း။ ၵုမ်ႇၵႃႈႁူမ်ၸူမ်း ႁပ်ႉတွၼ်ႈဝၼ်းတၢႆ ႁပ်ႉတွၼ်ႈဝၼ်းၵႄႇၵေႃႈ ဢမ်ႇသၢင်ႇထုၵ်ႇၼင်ႇၵဝ်ႇ။ ပေႃးႁဝ်းဢမ်ႇမီးၶေႃႈဝူၼ်ႉလွင်ႈတြႃးတႄႉၼႆၵေႃႈ ႁဝ်းယူႇႁိူၼ်းၵေႃႈလီ ယူႇတီႈလႂ်ၵေႃႈလီ ၶၼ်ႇထႃႇ ဝႆႈၽြႃးတြႃးသင်ႇၶႃႇ ဢမ်ႇပေႃးလူဝ်ႇဝႆႈၼမ်ဢႃႈ။ ဝႆႈၽြႃးတြႃးသင်ႇၶႃႇ လူႇၶၼ်ႇထႃႇႁႃႈပိူင် တေႃႇၽြႃးတြႃးသင်ႇၶႃႇယဝ်ႉၵေႃႈ ၵၼ်ႇတေႃးဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ႁဝ်းၸၢင်ႈဝူၼ်ႉၽိတ်းလၢတ်ႈၽိတ်း ႁဵတ်းၽိတ်းမႃးတၢင်းလင်ၼၼ်ႉလႄႈသင် မိူဝ်ႈလဵဝ်ၼၼ်ႉလႄႈသင်ၼႆၵေႃႈ မၼ်းၸၢင်ႈၵူဝ်ပဵၼ်ဢၼ်တရၢႆး ၸၢင်ႈမေႃႁပ်ႉတပ်ႉၼိပ်ႉပၢၼ်ႇႁဝ်း ႁဵတ်းတြႃးၵေႃႈဢမ်ႇမေႃၶိုၼ်ႈ။ ၼႆၵေႃႈ ပေႃးႁဝ်းၵၼ်ႇတေႃးၵေႃႈ ၼင်ႈလပ်းတႃၼေႃႈ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ် ၶႃၶႂႃထပ်းတၢင်ႇၶႃသၢႆႉ ၶႃသၢႆႉထပ်းတၢင်ႇၶႃၶႂႃ ယဝ်ႉၵေႃႈ လပ်းတႃၼေႃႈ ပိုတ်ႇတႃၺၢၼ်ႇပိင်ႇၺႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆၵေႃႈ ဝူၼ်ႉဝၢင်းဝႃႈ ဢမ်ႇၸႂ်ႈၵဝ် ဢၼတ်ႉတၼႆ တီႈၵေႃႈ ယေးယႂ်ႇလမ်ႇလွင်ႈမၼ်းၵေႃႈ ၼင်ႈႁႂ်ႈ 1 ၼႃႇရီႇၼႆႉ 2 ၼႃႇရီႇ။ ဢၼ်ၵူၼ်းပႆႇယၢမ်ႈၼင်ႈ 1 ၼႃႇရီႇၵေႃႈ ၼင်ႈတူၺ်း ႁိုဝ်လႆႈ 1 ၼႃႇရီႇ။ ဢၼ်ၵူၼ်းယၢမ်ႈၼင်ႈယဝ်ႉၼႆၵေႃႈ ႁိုဝ်လႆႈ မွၵ်ႈ 2 ၸူဝ်ႈမူင်း။ ဢၼ်လမ်ႇလွင်ႈမၼ်းတႄႉ ႁဝ်းတေၵႂႃႇတၢင်းလႂ်ၵေႃႈ ႁႂ်ႈႁဝ်းပေႃးထိုင်တီႈၼၼ်ႈ။ ဢၼ်လႆႈဢမ်ႇလႆႈတႄႉ ဢဝ်ဝႆႉၵမ်းၼိုင်ႈၵွၼ်ႇ။ ပေႃးဝႃႈ 2 ၼႃႇရီႇၵေႃႈ ႁႂ်ႈမၼ်းတဵမ် 2 ၼႃႇရီႇၼၼ်ႉၼႃႇ။ မၼ်းၶႂ်ႈပွင်ႇပွင်ႇသင်ၵေႃႈ ဢဝ်ဝႆႉၵမ်းၵွၼ်ႇ။ ႁဝ်းလူဝ်ႇသိုပ်ႇၶၢဝ်းတၢင်းၵႂႃႇတိၵ်းတိၵ်းၵူၺ်း။ ပေႃးယူႇယူႇ မိူဝ်ႈဢၼ်မၼ်းပႆႇႁၼ်ၸဵပ်းတႄႉၵေႃႈ ၸႂ်ၽူင်ႉၸႂ်ပိဝ် ႁၼ်ၵေႃႉၼႆႉၵေႃႉၼႃႈ ႁၼ်ၵူၼ်းၼႆႉၵေႃႉၼႃႈ ႁေႃႁၼ်ဝၢၼ်ႈၼႆႉဝၢၼ်ႈၼႃႈ မိူင်းၼႆႉမိူင်းၼႃႈ ႁႃတၢင်းၽိတ်းပိူၼ်ႈၼေႃႈ ပေႃးလီဝႃႈတႄႉ။ မၼ်းဢမ်ႇၸႂ်ႈၽိတ်းပိူၼ်ႈ မၼ်းပဵၼ်ၽိတ်းၵဝ်ၵူၺ်း ဢၼတ်ႉတ ႁဵတ်းၸိူင်ႉၼႆၵႂႃႇတိၵ်းတိၵ်း။ ၵေႃႈၼႆ ပေႃးယူႇယူႇ ၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇယၢပ်ႇၶိုၼ်ႈ ၶၢၼ်ႉၶၢၼ်ၸႂ် မၼ်းၽုတ်းပေႃႇၵိူတ်ႇၶိုၼ်ႈမႃးၵေႃႈ ၵမ်ႈၼမ်ၼႆႉ ၵႂႃႇဝူၼ်ႉတၢင်းလင်ၵေႃႈ မိူၼ်ၼင်ႇၵူၼ်းတၢႆ၊ ၵႂႃႇဝူၼ်ႉလွင်ႈတၢင်းၼႃႈ မိူၼ်ၼင်ႇၵူၼ်းၼွၼ်းလပ်း၊ ပေႃးဢမ်ႇဝူၼ်ႉလႃးလႃးသမ်ႉ မိူၼ်ၼင်ႇၵူၼ်းမွတ်ႇၼႆ။ ၸင်ႇလႆႈဝႃႈ ႁႂ်ႈႁဝ်းတိုၼ်ႇႁူႉတူဝ်သေႇသေႇ။ ၵူၺ်းၵႃႈ တူၺ်းသိုဝ်ႈၵေႃႈ လၢႆးၸႂ်ၼႆႉ ယင်းတိုၵ်ႉၽူင်ႉတိုၵ်ႉပိဝ်ယူႇ။ ၼႆႉႁူႉႁၼ်တၼ်းၸွမ်းဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းတႄႉ မၼ်းပဵၼ်ဢၼတ်ႉတ။ ၵေႃႈၼႆ ပေႃးယူႇယူႇ ပေႃးမၼ်းၸဵပ်းႁၢဝ်ႈႁႅင်းၶႅၼ်ႇမႃးယဝ်ႉ ၵဝ်ၸဵပ်း ၵဝ်သႅပ်ႇ ၵဝ်မႆႈ ၵဝ်တူင်ႉ ၵဝ်လိူဝ်ဢူၵ်းလိူဝ်ၸႂ်ၼႃႇ ပေႃးၶႂ်ႈထဵင်ၽြႃးတၢင်းလိပ်း။ ပေႃးပဵၼ်ၸိူင်ႉၼၼ် ၵဝ်ၼႆႉမၼ်းမီး ၸဵပ်းၼႆႉမီး ဢမ်ႇဝႃႈလႄႈ ဢၼတ်ႉတ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ ဢမ်ႇၸႂ်ႈၸဵပ်းၵဝ် ဢၼတ်ႉတ ၵဝ်ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႄႈ ဢမ်ႇၸႂ်ႈၵဝ်ၼႆတိၵ်းတိၵ်းဢေႃႈ။ ဢၼတ်ႉတၼႃႇ မၼ်းဢမ်ႇၸႂ်ႈၵဝ်ဢေႃႈ။ ၼႂ်းလူၵ်ႈလေႃးၵၼႆႉ မၼ်းသမ်ႉတိတ်းဢေႃႈ ဢၼ်ပျေႃႇမူၼ်ႈသိူဝ်းသႃႇၸႂ် သွၵ်ႈႁႃတိုၼ်းဝၼ်းတိုၼ်းဝၼ်းဢေႃႈ။ ထၢင်ႇဝႃႈမၼ်းတေပဵၼ်ဢၼ်ပျေႃႇ သမ်ႉၵူဝ်ၼႃႇ တုၵ်ႉၶဢိတ်းဢွၼ်ႇၼိုင်ႈၵေႃႈ ၶႂ်ႈပၢႆႈတိၵ်းတိၵ်းဢေႃႈ။ ၼႆႉမၼ်းပဵၼ်ထမ်ႇမတႃႇၶွင်လူၵ်ႈလေႃးၵ။ ဢၼ်ထမ်ႇမတႃႇၶွင်လူၵ်ႈလေႃးၵၼႆႉ သမ်ႉပဵၼ်တြႃး။ တုၵ်ႉၶမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး ယႃႇပေၵိုင်ႉၵၢင်ႉၵူဝ်ဝႃႈ။ သုၶမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး ယႃႇပေၵိုင်ႉၵၢင်ႉၸူမ်းတိူဝ်ႉ ယွၼ်ႉပိူဝ်ႈဝႃႈမၼ်း မၼ်းၵိုမ်းယၢၼ် မၼ်းပဵၼ်ဢၼတ်ႉတ။ ၼႆႉ ပေႃးပွင်ႇၸႅင်ႈလႅင်းၸႂ်ဢၼတ်ႉတ ယႃႇတူၺ်းၵႂႃႇတိၵ်းတိၵ်း ဢၼ်တီႈမၼ်းႁဵတ်းႁႂ်ႈႁဝ်းပဵၼ်လွင်ႈတၢင်းတုၵ်ႉၶၼႆႉ ၵွပ်ႈပိူဝ်ႈပဵၼ်ၵဝ် ၵဝ်ပဵၼ်ၵဝ် မီး မီးၵဝ် ၵဝ်သီႇတူဝ် ၵဝ်ပဵၼ်ၵူၼ်းၸၢႆး ၵဝ်ပဵၼ်ပေႃႈၸဝ်ႈႁိူၼ်း ၵဝ်ပဵၼ်မႄႈၸဝ်ႈႁိူၼ်း ၵဝ်ပဵၼ်ၶုၼ်ဝၢၼ်ႈ ၵဝ်ပဵၼ်ဢုၵ်ႉၵထ ၵဝ်ပဵၼ်ၶုၼ်ဝၢၼ်ႈၶုၼ်မိူင်းၶုၼ်ဢိူင်ႇ ၵဝ်ပဵၼ်ၶုၼ်ႁေႃၶမ်း ၵဝ်ပဵၼ်ၶုၼ်လူၵ်ႈၵမ်ႇၽႃႇ ၵဝ်ပဵၼ်ၶုၼ်လိူၼ်ၶုၼ်လၢဝ် ၶုၼ်ဢိၼ်းၶုၼ်သၢင် ပုၼ်ႉၼေႃႈ ၵဝ်ပဵၼ်ၼႆႉ ၵေႃႈၼႆ ပဵၼ်ၵဝ်ႁဵတ်းၵဝ်တႄႇၵဝ်သၢင်ႈဝႆႉ ဝၢၼ်ႈၼႆႉ သူၼ်ၼႆႉ ႁိူၼ်းၼႆႉ မိူင်းၼႆႉ လူၵ်ႈၼႆႉ လိူၼ်ၼႆႉ ဝတ်ႉၼႆႉ ဝႃးၼႆႉ ၼႆႉ လူၵ်ႈၼႆႉ လိူၼ်ၼႆႉ မိူင်းၽီမိူင်းသၢင်ပုၼ်ႉၼႃႇ။ ၵဝ်မီး ၵဝ်မီးပီႈမီးၼွင်ႉ ၵဝ်မီးၸိူဝ်ႉမီးၶိူဝ်း ၵဝ်မီးငိုၼ်းမီးၶမ်း ၵဝ်မီးပိင်ႇၺႃႇတၢင်းႁူႉ ၵဝ်မီးလုၵ်ႈၼွင်ႉတပႄးၼမ် ၵဝ်မီးဝၢၼ်ႈမီးမိူင်း ၵဝ်မီးလူၵ်ႈမီးလိူၼ်မီးလၢဝ် ၵဝ်မီးမိူင်းၽီမိူင်းသၢင်ပုၼ်ႉၼႃႇ။ ၵမ်းၼႆႉ မီးႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ၵဝ်ၸိူဝ်းၼႆႉ ဢွၼ်ႁဝ်းၵိူတ်ႇထဝ်ႈပဵၼ်တၢႆ။ ပေႃးမၼ်းဢမ်ႇမီးၵဝ်ၸိူဝ်းၼႆႉၵေႃႈ ႁဝ်းဢမ်ႇၵိူတ်ႇထဝ်ႈပဵၼ်တၢႆ ႁဝ်းၵေႃႈတေဢမ်ႇတုၵ်ႉၶထႅင်ႈ ႁဝ်းၵေႃႈတေပူၼ်ႉလွင်ႈတၢင်းတုၵ်ႉၶ။ ယွၼ်ႉပိူဝ်ႈၼၼ်တႃႇ ဢၼ်တေပူၼ်ႉလွင်ႈတၢင်းတုၵ်ႉၶ ယၢပ်ႇၽိုတ်ႇၶၢၼ်ၸႂ် ဢၼ်တီႈၽီမရၼၶုၼ်တၢႆဢမ်ႇႁၼ်ၼၼ်ႉ လိူဝ်သေဝႃႈဢၼတ်ႉတ။ ဢၼတ်ႉတၼႆႉ မၼ်းပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းသုၶ။ ဢတ်ႉတသမ်ႉပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ။ ဢဝ်ဢၼတ်ႉတၵွၵ်းဢွၵ်ႇဢတ်ႉတတိၵ်းတိၵ်း ဝႃႈဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ ပေႃးဝႃႈ ႁုပ်ႈၸူႉပွင်းမူတ်းမူတ်းသဵင်ႈသဵင်ႈၵေႃႈ ဢၼ်မၼ်းၽူင်ႉပိဝ်ၼႆႉ ယႃႇပေၵႂႃႇႁၼ်ၽိတ်းပိူၼ်ႈ မၼ်းဢမ်ႇၸႂ်ႈၽိတ်းပိူၼ်ႈၼေႃႈ မၼ်းပဵၼ်ၽိတ်းၵဝ်ဢၼတ်ႉတ။ ပေႃးမႃးတီႈတူဝ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ႁူဝ်ၵဝ်ၸဵပ်း ႁူဝ်ၵဝ်ဢမ်ႇမီး ၶႃၵဝ်ၸဵပ်း ၶႃၵဝ်ဢမ်ႇမီး ဢႅဝ်ၵဝ်ၸဵပ်း ဢႅဝ်ၵဝ်ဢမ်ႇမီး တွင်ႉၵဝ်ၸဵပ်း တွင်ႉၵဝ်ဢမ်ႇမီး ၸဵပ်း ၸဵပ်းမီး ၸဵပ်းပဵၼ်တုၵ်ႉၶ ဢမ်ႇဝႃႈလႄႈ ဢၼတ်ႉတ။ ႁဵတ်းၸိူင်ႉၼႆၵႂႃႇတိၵ်းတိၵ်း။ ပေႃးမႃးတီႈၸႂ် ၸႂ်ၸဵပ်း ၸႂ်သႅပ်ႇ ၸႂ်ဢမ်ႇမီးဢၼ်ၸဵပ်းၵႅၼ်ႇၼႆႉမီး ပဵၼ်တုၵ်ႉၶ ဝႃႈဢမ်ႇလႆႈ ဢၼတ်ႉတ။ ၵဝ်ၸဵပ်း ၵဝ်သႅပ်ႇ ၵဝ်ဢမ်ႇမီးဢၼ်ၸဵပ်းၵႅၼ်ႇၼႆႉမီး ပဵၼ်တုၵ်ႉၶ ဝႃႈဢမ်ႇလႆႈ ဢမ်ႇၸႂ်ႈၵဝ် ဢၼတ်ႉတ။ ၼႆႉၵေႃႈ ၶိုဝ်းႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင် ယႃႇပေဝႃႈၽႂ်း ယႃႇပေဝႃႈထိုင် ဢၼ်ႁဝ်းႁၼ်ဝူၼ်ႉၼၼ်ႉ ၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်တုၵ်ႉၶပေႃးသုတ်းၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်းၵႂႃႇ တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ၼႆတိၵ်းတိၵ်း။ ၼႆၵေႃႈ ၵမ်းလိုၼ်းသုတ်းၼႆၵေႃႈ ၸဝ်ႈႁဝ်း သေႃးၽၼ ၸဝ်ႈလူင်ပၢင်ႇ သေႃးၽၼၽိၵ်ႉၶု ၼႆၵေႃႈ လႆႈမီးၼမ်ႉတွၼ်းၽွၼ်းလီ ၽွၼ်းမင်ႇၵလႃႇ ၽွၼ်းတႃႇတေလႆႈလေႃးၵုတ်ႉတရႃႇ မႃးၽၢၵ်ႇတွၼ်ႈထိုင် သတ်ႉထႃႇၺၢတ်ႈယူမ်း ပီႈၼွင်ႉ ယေႃးၵီႇ တၵႃႇႁဝ်းၶဝ် ၵူႈဝၢၼ်ႈၵူႈမိူင်း ၵူႈတီႈၵူႈတၢင်း ႁႂ်ႈပေႃးလႆႈႁပ်ႉႁဵၼ်းႁူႉဝႆႉ။ ဢၼ်ၼႆႉ မၼ်းလႆႈသိုဝ်ႉလႆႈၶၢႆတီႈလႂ် ဢဝ်ပဵၼ်ၶေႃႈဢႃႇႁႃႇရတၢင်းၸႂ်ႁဝ်း ၶိုဝ်းၼင်ႇႁိုဝ်လႄႈ ဢႃႇႁႃႇရတၢင်းၸႂ်ႁဝ်း တီႈတူဝ်တွၼ်းၼၼ်ႉၼႆၵေႃႈ မိူၼ်ၼင်ႇၵၢင်ၸႂ်ဢဵၼ်ၼၼ်ႉ ၶႂ်ႈလႆႈၶႂ်ႈပဵၼ်ၼၼ်ႉၼႆၵေႃႈ ႁႂ်ႈၶတ်းၸႂ် ႁႂ်ႈလႆႈႁႂ်ႈပဵၼ် ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ မႂ်ႇသုင်။